ၸွမ်းသူၼ်ႁႆႈၼႃးၵူၼ်းမိူင်း တီႈဝၢၼ်ႈၸႄႈၼႆႉ တင်ႈတႄႇလိူၼ်ၸၼ်ႇဝႃႇရီႇ ပီ 2026 ၼႆႉမႃး ၵူၼ်းမိူင်းပိုၼ်ႉတီႈ ဢမ်ႇၵမ်ႉထႅမ်သေတႃႉ သိုၵ်းၵူဝ်းၵၢင်ႉ MNDAA မႃးၶုတ်းၶမ်းၼႂ်းဝၢၼ်ႈထႅင်ႈ။ ယွၼ်ႉၼၼ် မိူဝ်ႈဝၼ်းထီႉ 1 လိူၼ်ၾႅပ်ႇဝႃႇရီႇၼႆႉ ၵူၼ်းဝၢၼ်ႈၵႂႃႇသၢၼ်ၶတ်း ၽူႈမီးပုၼ်ႈၽွၼ်းသိုၵ်းၵူဝ်းၵၢင်ႉသေ ၺႃးတီႉၺွပ်းၵႂႃႇ 36 ၵေႃႉ။ လိူဝ်ၼၼ်ႉ တေႃႇထိုင်ဝၼ်းထီႉ 8 ၼႆႉ ဢၼ်ပႆႇပွႆႇပၼ်ၶိုၼ်း တိုၵ်ႉၵိုတ်းယူႇၵဝ်ႈၵေႃႉၼႆၶႃႈ။ ၵူၼ်းၼႂ်းဝၢၼ်ႈၼႆႉ ပႆႇလႆႈဝူၼ်ႉၸိူင်ႉထႅင်ႈဝႃႈ လွင်ႈၶုတ်းၶမ်းၼႆႉ ဝူၼ်ႉၼေႃႈ တႃႇတေႁဵတ်းၵူၼ်းဢွၵ်ႇမႃးၼႆၵေႃႈဝႃႈ မိူဝ်ႈလဵဝ်ၵေႃႈ ၵူၼ်းဝၢၼ်ႈၼႆႉၵေႃႈ တေလႆႈပိုင်ႈဢိင် သိုၵ်းတေႃႇသိုၵ်းၵမ်ႈၼမ်ၼႆဝႃႈ။ မီးပဵၼ်ၼေႃႈ ပေႃးၵူၼ်းမိူင်းဝႃႈ ဢမ်ႇလႆႈၸႂ်ၼႆၵေႃႈ ၶဝ်ၵေႃႈထုၵ်ႇလီသိုပ်ႇၶုတ်းဢဝ်ၼႃႇ ၶမ်းဝႃႈ ၶဝ်သမ်ႉၶႂ်ႈတိုၵ်းၶႂ်ႈတိုဝ်ႉႁဵတ်းၼႆ ၶဝ်ဝႃႈ ၶဝ်လႆႈသိုဝ်ႉမူတ်းယဝ်ႉၼႆ တေဢဝ်မိူင်းပၢႆလူင်းမႃး တေႃႇထိုင်ၼမ်ႉပွင်ႇဢႃႈ သင်ဝႃႈ တေသမ်ႉၶႂ်ႈပၼ်ၶုတ်းႁႂ်ႈၼႆ ပၼ်ႁႃၵၼ်ၵႂႃႇၼႆ ၵူၼ်းၶၢႆၵေႃႈၶၢႆၵႂႃႇၼႆ ၵူၼ်းမိူင်းဝၢၼ်ႈ တေသမ်ႉလႆႈႁူႉၸွမ်းၼၼ်ႉၼႃႇ။ ယၢမ်းလဵဝ် ၵဵဝ်ႇလူၺ်ႈလွင်ႈသိုၵ်းၵူဝ်းၵၢင်ႉလႄႈ ၵူၼ်းမိူင်းပဵၼ်ပၼ်ႁႃလွင်ႈၶုတ်းၶမ်းၼႆႉ ၸုမ်းသိုၵ်း SSPP လႆႈသူင်ႇလိၵ်ႈထိုင်ၸုမ်းသိုၵ်း MNDAA ဝႆႉဝႃႈ ႁႂ်ႈမႃးၵႄႈလိတ်ႈလူၺ်ႈလွင်ႈႁၢၼ်ႉၸႂ်ၵူၼ်းမိူင်းၼႆၶႃႈ။ ၵူၼ်းမိူင်းတင်းပီႈၼွင်ႉၵူဝ်းၵၢင်ႉ ပဵၼ်ပၼ်ႁႃၵၼ် ၵဵဝ်ႇလွင်ႈၶုတ်းၶမ်း ဝၼ်းၼႆႉၶဝ်ၵေႃႈမႆႈၸႂ် ၶဝ်တႅမ်ႈလိၵ်ႈထိုင်ၶဝ်ဝႆႉ ၶေႃႈတွပ်ႇမၼ်းတေမီးၸိူင်ႉၼႆ လုၵ်ႉတီႈၽၢႆႇပီႈၼွင်ႉၵူဝ်းၵၢင်ႉ လႆႈၶိုၼ်းတွပ်ႇပၼ်ၶႃႈၵႃႈ။ ၼင်ႇႁိုဝ်ၵူၼ်းမိူင်း တေဢမ်ႇလႆႈသၢင်ႈၸဵပ်း တေဢမ်ႇလႆႈၺွပ်းထုပ်ႉပေႃႉထႅင်ႈၼၼ်ႉၼႆ ႁဝ်းၶႃႈၵေႃႈလၢတ်ႈၵႂႃႇပႃးတီႈၼႂ်းလိၵ်ႈႁဝ်းၼၼ်ႉၶႃႈၼၼ်ႉ။ မိူဝ်ႈလဵဝ်တႄႉ တေလႆႈပႂ်ႉထွမ်ႇတူၺ်း ပီႈၼွင်ႉၵူဝ်းၵၢင်ႉၶဝ် တေဢဝ်ပုၼ်ႈၽွၼ်းၵႄႈလိတ်ႈၸိူင်ႉႁိုဝ်ၼႆ ႁဝ်းၶႃႈၵေႃႈတုၵ်းယွၼ်းဝႃႈ လၢႆးၼႆႉတႄႉ တေလႆႈပဵၼ်လၢႆးဢၼ်ႁႂ်ႈၵူၼ်းမိူင်းပေႃးႁၢၼ်ႉၸႂ် ယႃႇႁႂ်ႈပဵၼ်ပၼ်ႁႃၵိူတ်ႇၶိုၼ်ႈ ၼၼ်ႉၶႃႈၼေႃႈ။ မၼ်းလႆႈတုမ်သၢင်ႈၵၢၼ်သူၼ်းတုမ် ၼႂ်းၵႄႈၸုမ်းလၢႆးလုၵ်ႉၽိုၼ်ႉ ဢိၵ်ႇပႃးၵူၼ်းမိူင်းႁဝ်း လၢႆမူႇလၢႆၸုမ်းၼၼ်ႉ ႁဝ်းၶႃႈၵေႃႈပၼ်ၶေႃႈၺၢပ်ႇၸိူင်ႉၼၼ်ဝႆႉၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ႁဝ်းၶႃႈၶတ်းၸႂ်ၵပ်းသိုပ်ႇၸူး ၽူႈမီးပုၼ်ႈၽွၼ်းသိုၵ်းၵူဝ်းၵၢင်ႉသေတႃႉ ဢမ်ႇမီးလွင်ႈတုမ်ႉတွပ်ႇသင်။ လိူဝ်ၼၼ်ႉ တေႃႇထိုင်ဝၼ်းထီႉ 8 လိူၼ်ၾႅပ်ႇဝႃႇရီႇၼႆႉ ယင်းပႆႇႁၼ်ၶေႃႈပိုၼ်ၽၢဝ်ႇသင်သေမဵဝ်း။ ယွၼ်ႉၶူင်းၵၢၼ်ၶုတ်းၶမ်းၸုမ်းသိုၵ်းၵူဝ်းၵၢင်ႉလႄႈ ၼမ်ႉႁွင်ႈၼမ်ႉၵႄး ၸွမ်းထုင်ႉၼမ်ႉပွင်ႈ ဝေႇႁၢင်ႈမႃးတင်းၼမ် တုမ်ႉတိူဝ်ႉသူၼ်ႁႆႈၼႃးၵူၺ်းဢမ်ႇၵႃး ပၢႆးယူႇလီၵူၼ်းဝၢၼ်ႈၵေႃႈ တုမ်ႉတိူဝ်ႉပႃး။ တၢင်းၼႆႉၵေႃႈ ၵေႃႈဝၢႆးၼႆႉမႃး ၶႄႇၶဝ်ၶိုၼ်းသိမ်းၼႆႉၵေႃႈ ဝၢႆးၶဝ်သိမ်းယဝ်ႉ ၶဝ်တိုၵ်ႉၶုတ်းမႃးႁႅင်းၼၼ်ႉၼႃႇ။ ဢၼ်ၼႆႉၵေႃႈ ၶဝ်ၶိုၼ်းလူင်းမႃး ၸွမ်းသၢႆၼမ်ႉပွင်ႈၼႆႉၼႆႉ လႄႈ ပီၼႆႉ တိုၵ်ႉၶုတ်းမႃးႁႅင်း မီးၽႂ်ၵူၼ်းမၢၼ်ႈ ၸႂ်သင်ဝႃႈ မၼ်းၶုတ်းဝႆႉၵေႃႈလႄႈ မၼ်းပဵၼ်ၸုမ်းၵုမ်ႇပၼီႇၶႄႇၶဝ် ဢဝ်ၼၼ်ႉမႃးၶုတ်းၶမ်းဢႃႈ ၵုမ်ႇပၼီႇလူင်ၶဝ်မႃးၼၼ်ႉၼေႃႈ မၼ်းၶုတ်းၶမ်းမူတ်းလႆႈၵေႃႈ မၼ်းပဵၼ်ၽႂ်ၵူၼ်းဝၢၼ်ႈၸႂ်သင်ဢႃႈၼႃႇ လွႆလွမ်ႉၼႆႉ ၶဝ်ၵႂႃႇလွႆၼႂ်းၵႄႈဝၢၼ်ႈၼၼ်ႉ။ မိူဝ်ႈပီၵၢႆၼႆႉၵေႃႈ ၼမ်ႉပွင်ႈၼႆႉ တိုၵ်ႉသႂ်လႆႈယူႇ ၼမ်ႉပွင်ႈဢမ်ႇသႂ်လႆႈ ပေႃးၵႃႈလႆႈ ၵူႈပွၵ်ႈၼႆႉ ပိူၼ်ႈဢၢပ်ႇၼမ်ႉလွႆၶူဝ်းၸိူင်ႉၼႆ တႃႇလႄႈ ဢမ်ႇၸႂ်ႈလႆႈ ၼမ်ႉပွင်ႈ ဢၢပ်ႇၼမ်ႉၵေႃႈ ပိူၼ်ႈဢၢပ်ႇဢဝ် မၼ်းၶူမ်းဢႃႈ ၶုၼ်ႇၼမ်ႉလႆႈ မၼ်းၶုၼ်ႇဢႃႈ ထိုင်တီႈၼမ်ႉတူႈၼႆႉ။ တႄႇဢဝ်ၽႅၼ်ၵၢၼ်ယၢၼ်ႇသိုၵ်း 1027 ၼႆႉမႃး ၸုမ်းယိပ်းၵွင်ႈၵၢင်ႇၶဝ် လိုပ်ႈတိုၵ်းသိုၵ်းမၢၼ်ႈသေတႃႉ ၵူၺ်းၵႃႈယၢမ်းလဵဝ် ၵိုတ်းတိုၵ်းၵၼ်တင်းသိုၵ်းမၢၼ်ႈဝႆႉသေ ၸွမ်းပိုၼ်ႉတီႈသိုၵ်း TNLA တင်း MNDAA ၵုမ်းၵမ်ဝႆႉၸိူဝ်းၼၼ်ႉၵေႃႈ မီးၵၢၼ်ယႃႉၾိင်ႈတိုၼ်းသၽႃႇဝ ၶုတ်းဢဝ်ၶူဝ်းႁႄႈၶမ်းၸိုၼ်း ၼႂ်းလိၼ်မိူင်းႁၢဝ်ႈႁႅင်းဝႆႉလႄႈ မီးလွင်ႈတုမ်ႉတိူဝ်ႉမႄႈၼမ်ႉ ၾိင်ႈတိုၼ်းသၽႃႇဝၸိူဝ်းၼႆႉတင်းၼမ်ၼႆ ၵူၼ်းမိူင်းပိုၼ်ႉတီႈလၢတ်ႈၼႄဝႆႉၶႃႈဢေႃႈ။